တေႃႇထိုင် 1996 ၼႆႉတႄႉ ၶဝ်ယဝ်ႉယုၵ်ႉယၢင်ႇၵႂႃႇသၢမ်တွၼ်ႈၵူၺ်း။ မၼ်းပႆႇယဝ်ႉတႄႉတႄႉ။ ၵမ်းၼႆႉဢဝ်ၼႆ သိုၵ်းၵုမ်းမႃးၼႆႉ တင်ႈတႄႇ 1989 တေႃႇထိုင် 2004 ၼႆႉၵေႃႈ ယင်းတိုၵ်ႉပဵၼ်သိုၵ်းယူႇ။ ပေႃးတေဢဝ်သိုၵ်းၽွင်းငမ်းႁူဝ်တိၵ်းတိၵ်းၼႆႉ ဝၢၼ်ႈမိူင်းတီႇမူဝ်ႇၶရေႇသီႇ တေလႅၵ်ႈလၢႆႈၼႆႉ ဢမ်ႇလႆႈၼႆဝႃႇ။ ဢမ်ႇလႅၵ်ႈလၢႆႈပဵၼ်တီႇမူဝ်ႇၶရေႇသီႇလႆႈလႄႈ ၸင်ႇဝႃႈ 17 ဝၼ်း 5 လိူၼ် 2004 ၼႆႉ ၶိုၼ်းႁွင်ႉပၢင်ၵုမ်ၶိုၼ်းၼႃႇ။ မိူဝ်ႈၼၼ်ႉ ၶဝ်ထၢမ်ၸုမ်းၼူၵ်ႉယုင်းၶဝ်ၼႆဝႃႇ ၸွင်ႇသူတေၶိုၼ်းႁူမ်ႈၸွမ်းၼႆ။ ၸုမ်းၼူၵ်ႉယုင်းၶဝ်ၵေႃႈဝႃႈ ပေႃးဢမ်ႇမႄးၶိုၼ်းဝႆႉ ဢၼ်တႅမ်ႈဝႆႉတႄႇမိူဝ်ႈ 1993 96 ၼႆႉ ၵႄႈၼႆႉ ဢၼ်တႅမ်ႈဝႆႉၼၼ်ႉ ပေႃးဢမ်ႇယႃႉပႅတ်ႈၶိုၼ်း မူတ်းမူတ်း ႁႂ်ႈၶိုၼ်းတႅမ်ႈမႂ်ႇလႄႈ ႁဝ်းဢမ်ႇႁူမ်ႈၼႆဝႃႇ။ ၵမ်းၼႆႉၵေႃႈ ၽၢႆႇသိုၵ်းၶဝ်ၵေႃႈ ႁၢမ်ႈဝႃႈ ပေႃးသူၶႂ်ႈတေယႃႉဢမ်ႇယႃႉ ဢၼ်ဝႃႈမႃးႁူမ်ႈၼႂ်းပၢင်ၵုမ်ၵွၼ်ႇ။ ပေႃးႁူမ်ႈၼႂ်းပၢင်ၵုမ်ၼႆ ၵူၼ်းၶိုၼ်ႈပၢင်ၵုမ်တင်းသဵင်ႈၼႆႉ ၽွမ်ႉႁူမ်ႈဝႃႈ တေယႃႉၶိုၼ်းၼႆၵေႃႈ ဢဝ်ၵၼ်ဝႃႈ ၼႆတႄႉ ဢမ်ႇၸႂ်ႈႁဝ်းၵေႃႉတေလႆႈတႅပ်းတတ်းတင်းၵူၺ်းၼႆလႄႈ ၼၢႆးယွမ်ၶဝ်ၵေႃႈဢမ်ႇၶိုၼ်ႈ ၸုမ်းၼူၵ်ႉယုင်းၶဝ်ၵေႃႈဢမ်ႇၶိုၼ်ႈ။ ပေႃးၼူၵ်ႉယုင်းၶဝ်ဢမ်ႇၶိုၼ်ႈၵေႃႈ ပႃႇတီႇႁူဝ်သိူဝ်ႁဝ်း SNLD ၵေႃႈ ဢမ်ႇၶဝ်ႈႁူမ်ႈၸွမ်း။ ၵူၺ်းၼႃႇ ဢမ်ႇၶဝ်ႈႁူမ်ႈၸွမ်းသေတႃႉၵေႃႈ ၶုၼ်မိူင်းၼႆႉၵေႃႈ မၼ်းမီးဢႃႇၼႃႇၼႃႇ။ ႁဝ်းဢမ်ႇႁူမ်ႈၵေႃႈယဝ်ႉ ႁူမ်ႈၵေႃႈယဝ်ႉ မၼ်းၵေႃႈသိုပ်ႇတႅမ်ႈ သိုပ်ႇတႅမ်ႈလႄႈ မိူဝ်ႈၼၼ်ႉ ၶဝ်ဝႃႈ ၽူႈၶဝ်ႈႁူမ်ႈၸွမ်းမၼ်း မီး 1076 ၵေႃႉ။ ၸိူဝ်းၼႆႉၼႆႉ ပဵၼ်ၵွင်ႇသီႇသိုၵ်း၊ မိူဝ်ႈၼၼ်ႉ ပဵၼ် နအဖ ၼေႃႈ၊ နအဖ ၶဝ်ႁေ သမ်ႉၸုမ်းသိုၵ်းငမ်းယဵၼ် ဢၼ်ယိပ်းၵွင်ႈၵၢင်ႇ ႁႂ်ႈၵိုတ်းသိုၵ်းဝႆႉၼႆႉ 25 ၸုမ်း။